ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈ လႄႈ ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ ၶိုၼ်းၶဝ်ႈမႃးၼႂ်းတူၺ်းၼႂ်းၶလိပ်ႉၼႆႉၶႃႈၼေႃႈ ယူႇထုပ်ႉ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတူဝ်ထူပ်းတၢင်းႁၼ်ထႅင်ႈၼႆႉၶႃႈၼေႃႈ မဵဝ်းၼိုင်ႈ ယဝ်ႉမဵဝ်းၼိုင်ႈၼႆႉၶႃႈၼေႃႈ။ ၵေႃႈ တေႁဵတ်းၵႂႃႇတိၵ်းတိၵ်းၼႆႉၶႃႈၼေႃႈ ပေႃးမီးၵူၼ်းတူၺ်းယူႇၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ ၽႂ်ၶဝ်ႈမႃးယဝ်ႉၼႆၵေႃႈ သင်သိူဝ်ႇပႆႇလႆႈတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၵေႃႈ ယွၼ်းႁႂ်ႈတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မိူဝ်ႈၼႆႉမီးသင်လႃႇၼႆ တေမီး ဢႅပ်ႉလီလီဢၼ်ၼိုင်ႈမႃး ၼႄႉၼမ်းမႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ သင်သိူဝ်ႇဝႃႈ ၽႂ်သူၼ်ၸႂ်ၼႆႉၶႃႈၼေႃႈ ၵေႃႈၵႂႃႇဢဝ်မႃးသေ လူတ်ႇသေ ၸႂ်ႉၸၢမ်းတူၺ်းလႆႈၼႆႉၶႃႈၼေႃႈ။ မိူၼ်ၶႃႈႁဝ်းၼႆႉၶႃႈၼေႃႈ ၽႂ်သူၼ်ၸႂ်ပၢႆးလႂ်ၼႆၵေႃႈ လဵပ်ႈႁဵၼ်းၼႆႉၶႃႈၼေႃႈ။ တွၼ်ႈတႃႇၵူၼ်းတီႈ သူၼ်ၸႂ် လဵပ်ႈႁဵၼ်းသင်သေဢမ်ႇဝႃႈၼႆ ပႃးၸႂ်သင်ၵေႃႈ လဵပ်ႈႁဵၼ်းဢၼ်ၼၼ်ႉၼႆမၼ်းလႆႈၼႆႉၶႃႈၼေႃႈ။ တေမီးဢႅပ်ႉလီလီဢၼ်ၼိုင်ႈၼႆႉၶႃႈၼေႃႈ။ ၸိုဝ်ႈမၼ်းႁွင်ႉဝႃႈ ပဵၼ် Be Interest ၼႆႉၶႃႈၼေႃႈ။ Interest ၼႆႉၶႃႈၼေႃႈ။ Be Interest ၼႆႉၶႃႈ။ ၶႃႈၵေႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ တေလႆႈမီး ဝၢႆႇၾၢႆႇ ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႂ်း ဢႅပ်ႉသတူဝ်း ၼႆႉၶႃႈၼေႃႈ။ မႃးတီႈ ဢႅပ်ႉသတူဝ်း ၼႆႉၶႃႈၼေႃႈ။ ဢေႃႈၶႃႈ ပေႃးမႃးတီႈၼႆႈယဝ်ႉၼႆ ႁဝ်းၶႃႈၵေႃႈ တႅမ်ႈၸိုဝ်ႈႁႃၼႆႉၶႃႈၼေႃႈ။ ၸိုဝ်ႈတီႈဝႃႈ Be Interest ၼႆႉၶႃႈၼေႃႈ။ B ၼႆႉၶႃႈၼေႃႈ။ B တူဝ်လဵဝ်ၼႆႉၶႃႈၼေႃႈ။ ယဝ်ႉၵေႃႈ INTER ၼႆႉၶႃႈၼေႃႈ။ EST ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တီႈပဵၼ် ၶႅပ်းႁၢင်ႈတူဝ် P သီလႅင်လႅင်ၼႆႉၶႃႈၼေႃႈ။ ဢၼ်ၼႆႉမၼ်းလီၸိူင်ႉႁိုဝ်ၼႆ ႁဝ်းၶႃႈမႃး တေၸၢမ်းတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ တဵၵ်းတိတ်းတင်ႈၼႆႉၶႃႈၼေႃႈ။ ဢိၼ်ႇသတေႃး ၼႆႉၶႃႈ ပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတိတ်းတင်ႈ ဢႅပ်ႉဢၼ်ၼႆႉမႃးၼႆႉၶႃႈၼေႃႈ။ ဝူၼ်ႉဝႃႈ တေမီးၽွၼ်းလီ တွၼ်ႈတႃႇ ဢူၺ်းၵေႃႉဢူၺ်းသဵဝ်ႇၶဝ် ၸိူဝ်းၶဝ်ႈမႃးတူၺ်းၼႆႉသေ ၵႂႃႇလူတ်ႇမႃးၸၢမ်းတူၺ်းယူႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းၵေႃႈ ၸႂ်ႉၸၢမ်းတူၺ်းယဝ်ႉၼႆ မီးၽွၼ်းလီၼႆႉၶႃႈၼေႃႈ။ ၶႂ်ႈ သူၼ်ၸႂ်ၸိူင်ႉႁိုဝ်ၼႆၵေႃႈ ၶဝ်ႈၵႂႃႇၸၼ်ဢဝ်သေ လူတ်ႇသေ လဵပ်ႈႁဵၼ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈ ၸၼ်ဢဝ်မႃးယဝ်ႉၼႆၵေႃႈ ႁဝ်းၶႃႈၵေႃႈ တေႁၼ်ဢႅပ်ႉမၼ်းမႃး မီးယူႇၼႂ်းၶိူင်ႈႁဝ်းၵမ်းသိုဝ်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ Be Interest ၼႆႉၶႃႈၼေႃႈ။ တေမီးဢႅပ်ႉသီလႅင်လႅင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမီးသင်လၢႆလၢႆၼႆၶႃႈ ၵေႃႈတေတဵၵ်းၶဝ်ႈၸၢမ်းတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးမႃးတီႈၼႆႈၼႆႉ မၼ်းတေ ႁႂ်ႈႁဝ်းၶႃႈ သၢႆႉဢိၼ်ႇ ၼႆႉၶႃႈၼေႃႈ။ သၢႆႉဢိၼ်ႇ ၶဝ်ႈၵႂႃႇတီႈၼႂ်း ဢႅပ်ႉမၼ်းၼႆႉၶႃႈၼေႃႈ။ သႂ်ႇ ၵျီႇမေးလ် ဢမ်ႇၼၼ်ၵေႃႈ ပဵၼ် ၾဵတ်ႉပုၵ်ႉ ဢမ်ႇၼၼ်ၵေႃႈ ပဵၼ်ဢီးမေးလ် တီႈဢၼ်ႁဝ်းၶႃႈၸႂ်ႉၸွမ်း ပလေးသတူဝ်း ၼႆႉၵေႃႈလႆႈၼႆႉၶႃႈၼေႃႈ။ ၶႃႈတေ ၵမ်ႈၽွင်ႈမီး ၾဵတ်ႉပုၵ်ႉ ၼႂ်းၶိူင်ႈၼႆႉၵေႃႈ ဢဝ်ပဵၼ် ၾဵတ်ႉပုၵ်ႉ မိူၼ်ၵၼ်ၵေႃႈလႆႈၼႆႉၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ် ထုၵ်ႇလီတွင်း ၾဵတ်ႉပုၵ်ႉ ဝႆႉၼႆႉၶႃႈၼေႃႈ။ ပေႃး ၾဵတ်ႉပုၵ်ႉ ပီႈၼွင်ႉၶဝ် ႁၢႆၼႆၵေႃႈ ပီႈၼွင်ႉၶဝ်ၵေႃႈ တေၶဝ်ႈဢမ်ႇလႆႈမိူၼ်ၵၼ်ၼႆႉၶႃႈၼေႃႈ။ ဢဝ်ဢီးမေးလ်ၶဝ်ႈၼႆၵေႃႈ တေလႆႈတွင်း ဢီးမေးလ် ဢၼ်ႁဝ်းၶႃႈၸႂ်ႉၼၼ်ႉ တႃႇသေႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းမီး ၵျီႇမေးလ် သႂ်ႇဝႆႉၼႂ်း ဢႅပ်ႉသတူဝ်း ယူႇလႄႈ ၶႃႈႁဝ်းၵေႃႈ တေတဵၵ်းတီႈဝႃႈ တမ်းၼိူၼ်းၵၢၼ်လူၺ်ႈ ၵူးၵိူဝ်ႇ ၼႆႉၶႃႈၼေႃႈ။ ၵေႃႈၸွမ်း ၵူးၵိူဝ်ႇ ၼႆႉၶႃႈၼေႃႈ။ ဢဝ် ၾဵတ်ႉပုၵ်ႉ ၼႆႉၶႃႈၼေႃႈ။ မႃးတီႈၼႆႈၼႆႉၶႃႈၼေႃႈ။ တီႈၼႆႈၵေႃႈ တေပဵၼ် ဢီးမေးလ် ၶွင်ၶႃႈႁဝ်း ဢၼ်ၼႆႉၼႆႉၶႃႈၼေႃႈ။ ၶႃႈႁဝ်းၵေႃႈ တေလိူၵ်ႈ ဢီးမေးလ် ၼႆႉၶႃႈၼေႃႈ။ ယဝ်ႉၵေႃႈ တူၵ်းလူင်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ တေလႆႈဢဝ် ဢီးမေးလ် သေဢၼ်ဢၼ်ၼႆႉၶႃႈၼေႃႈ။ ပေႃးမႃးထိုင်တီႈၼႆႈၼႆႉ ႁဝ်းၶႃႈၵေႃႈ တဵၵ်းတီႈ ဢၼုယၢတ်ႈ တီႈၼႆႈၵေႃႈ တေပဵၼ် ဢႅၵ်ႉသႅပ်ႉ ၼႆႉၶႃႈၼေႃႈ။ ၽႃႇသႃႇဢင်းၵိတ်ႉ ၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶဝ်ႈမႃးတီႈၼႆႈၼႆႉၵေႃႈ မၼ်းၵေႃႈတေ ၶဝ်ႈၵႂႃႇတီႈၼႂ်းၼႃႈဢၼ်ၼႆႉ မၼ်းတေထၢမ်ႁဝ်းၶႃႈဝႃႈ ပဵၼ်ၽူႈၸၢႆးႁႃႉ ပဵၼ်ၽူႈယိင်း ဢမ်ႇၼၼ်ၵေႃႈ ၵမ်းၼူတ်ႇဢဵင်ၼႆႉ မၼ်းတေမီးၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ၵႅဝ်ႈဝၢႆးၼႆႉၶႃႈၼေႃႈ။ ပေႃးပဵၼ် ၽႃႇသႃႇဢင်းၵိတ်ႉၵေႃႈၼႆႉၶႃႈၼေႃႈ။ ဢၼ်ၼႆႉပဵၼ် ၽူႈယိင်းၼႆႉၶႃႈၼေႃႈ။ ဢၼ်ၼႆႉ ၽူႈၸၢႆးၼႆႉၶႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ လိူၵ်ႈႁႂ်ႈထုၵ်ႇၼႆႉၶႃႈၼေႃႈ။ ႁဝ်းပဵၼ်ၵူၼ်းသင်ၵေႃႈ လိူၵ်ႈႁႂ်ႈထုၵ်ႇ ပိူၼ်ႈၵေႃႈတေ တူၺ်းသေဝႃႈ ပေႃးႁဝ်းသႂ်ႇၽူႈၸၢႆးၼႆႉၵေႃႈ ပိူၼ်ႈၵေႃႈတေဢဝ် မဵဝ်းဢၼ် ၽူႈၸၢႆးၵျိူၵ်ႈၼၼ်ႉၼႆႉၶႃႈၼေႃႈ။ မဵဝ်းဢၼ်ၽူႈၸၢႆးထုၵ်ႇလီလဵပ်ႈႁဵၼ်းၼၼ်ႉမႃး ပၼ်ႁဝ်း ႁႂ်ႈႁဝ်းၶႃႈလဵပ်ႈႁဵၼ်းသိုၵ်းသႃၼႆႉၶႃႈၼေႃႈ။ ပေႃးႁဝ်းၶႃႈသႂ်ႇၽူႈယိင်းၼႆႉၵေႃႈ တေပဵၼ်ၶွင်ၸႂ်ႉၶွင်သွႆၽူႈယိင်း ဢမ်ႇၼၼ်ၵေႃႈ ၵဵဝ်ႇၵပ်းလွင်ႈၽူႈယိင်း တင်းမူတ်းၸိူဝ်းၼၼ်ႉ တေမႃးပၼ်ႁဝ်းၼႆႉၶႃႈၼေႃႈ။ ဢၼ်ၼႆႉ သင်ဝႃႈၶဝ်ပဵၼ်ၽူႈၸၢႆးၼႆႉၶႃႈၼေႃႈ ၸၢမ်းတူၺ်းၼႆႉၶႃႈၼေႃႈ။ ၽူႈၸၢႆးၵေႃႈ ၶဝ်တေလိူၵ်ႈတီႈၽူႈၸၢႆးၼႆႉၶႃႈၼႃႇ။ ယဝ်ႉၵေႃႈ ယူႇမိူင်းလႂ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပရထဵတ်ႈၶွင်ၶုၼ်ၼႆႉၶႃႈၼေႃႈ။ ပေႃးဝႃႈပဵၼ်တီႈၼႆႈပဵၼ်မိူင်းၼႆႉၶႃႈၼေႃႈ။ ၶၼ်ႇထရီႇ ၼႆႉၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ တီႈၼႆႈၵေႃႈ ၶႃႈႁဝ်းမီး ဢၼ်ၼႆႉပဵၼ်လိူၵ်ႈထႆးဝႆႉလႄႈၵေႃႈ တေလိူၵ်ႈထႆးၼႆႉၶႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈလိူၵ်ႈ တီႈၼႆႈၼႆႉၶႃႈၼေႃႈ လိူၵ်ႈတီႈဝႃႈ မျၢၼ်ႇမႃႇ ၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈၶႂ်ႈသႂ်ႇ မိူင်းမၢၼ်ႈၵေႃႈလႆႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ တေမီးၽမႃႉၼႆႉယူႇၼႆႉၶႃႈၼေႃႈ။ ၶႃႈႁဝ်းလိူၵ်ႈဢၼ်ၼႆႉၸၢမ်းတူၺ်းၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်မျၢၼ်ႇမႃႇၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ တီႈတၢင်းတႂ်ႈၼႆႉၵေႃႈ တေပဵၼ် ၼႅၵ်ႉ ၼႆႉၶႃႈၼေႃႈ။ ထတ်းပႆၼႆႉၶႃႈၼေႃႈ။ ၼႅၵ်ႉ ၼႆႉၶႃႈၼေႃႈ။ တဵၵ်းတီႈၼႆႈၶႃႈ။ ပေႃးဝႃႈၶဝ်ႈမႃးတီႈၼႆႈယဝ်ႉၼႆႉ ႁဝ်းၶႃႈတေႁႂ်ႈလိူၵ်ႈ ႁဝ်းၶႃႈ ၼႆႉၵေႃႈတေပဵၼ် ဢၢႆႇတီႇယႃႇ ငၢၼ်းမႆႉၼႆႉၶႃႈၼေႃႈ။ သင်သိုဝ်ႈၽႂ်ပဵၼ်လၵ်းသမႃးၼႆႉၵေႃႈ ၶဝ်ႈၵႂႃႇတူၺ်း ၵဵဝ်ႇၵပ်းငၢၼ်းမႆႉၼႆႉလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈတေလိူၵ်ႈၼႆႉၶႃႈၼေႃႈ။ ဢၢႆႇတီႇယႃႇ ငၢၼ်းမႆႉၼႆႉၶႃႈၼေႃႈ ပဵၼ်ၽႃႇသႃႇထႆးၼႆႉၶႃႈၼေႃႈ။ ပဵၼ်ၽႃႇသႃႇဢင်းၵိတ်ႉၵေႃႈ တေပဵၼ် wood ၼႆႉၶႃႈ product ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် သင်သိုဝ်ႈၽႂ်ပဵၼ်လၵ်းသမႃး ႁဵတ်းႁိူၼ်းႁဵတ်းယေး ၸိူဝ်းၼႆႉၵေႃႈ ၵႂႃႇတူၺ်းလႆႈၼႆႉၶႃႈၼေႃႈ။ တေပဵၼ်တူဝ်ပုင်တႅၵ်ႈမၼ်းၼႆႉၶႃႈၼေႃႈ။ ႁဵတ်းႁႂ်ႈႁဝ်းၶႃႈ မီးတၢင်းဝူၼ်ႉမႂ်ႇမႂ်ႇ ဢွၵ်ႇမႃးၸွမ်းၶဝ်ၼႆႉၶႃႈၼေႃႈ။ ပေႃးႁဝ်းၶႃႈတေႁဵတ်းၼႆႉၶႃႈၼေႃႈ။ ယဝ်ႉၵေႃႈတေမီးဢၼ်ၼႆႉ သုၶၽၢပ်ႈလႄႈ ၾိတ်ႉၼႅတ်ႉၼႆႉၶႃႈၼေႃႈ။ ဢၼ်ၼႆႉ တႃႇတေဢွၵ်ႇဢဵၼ်ဢွၵ်ႇႁႅင်း ၸိူဝ်းၼႆႉၼႆႉၶႃႈၼေႃႈ။ ဝႃႈႁႂ်ႈပၢႆးယူႇလီႁဝ်းၶႃႈ ပဵၼ်ၸိူင်ႉႁိုဝ်ၸိူင်ႉၼၼ်ၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ ၽႂ်ၵဵဝ်ႇၵပ်းလူတ်ႉမေႃႇတေႃႇသၢႆႇသင်ၵႄႇၼႆႉၶႃႈၼေႃႈ ၵေႃႈဢၼ်ၼႆႉၵေႃႈမီးၼႆႉၶႃႈၼေႃႈ။ ၽႂ်ၵဵဝ်ႇ ဢၼ်ၼႆႉၵေႃႈပဵၼ်ၵႃႇၾႄးၼႆႉၶႃႈၼေႃႈ။ ၽႂ်ၵဵဝ်ႇၵႃႇၾႄး ၽႂ်သူၼ်ၸႂ်ပိုတ်ႇလၢၼ်ႉၵႃႇၾႄးယူႇ ဢမ်ႇၼၼ်ၵေႃႈ တိုၵ်ႉလဵပ်ႈႁဵၼ်းလွင်ႈၵႃႇၾႄးၼႆႉၵေႃႈ ၶဝ်ႈတူၺ်းလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် ဝိထယႃႇသၢတ်ႈသူတ်ႉ လႄႈ ထမ်ႇမၸၢတ်ႈၼႆႉၶႃႈၼေႃႈ။ ၵဵဝ်ႇၵပ်းလွင်ႈ တဵၵ်းပၼ်ႇၼႆႉၶႃႈ ၼိပိၺ်ႇၺႃႇၼႆႉၶႃႈၼေႃႈ။ ယဝ်ႉၵေႃႈ သၽႃႇဝသိင်ႇဝႅတ်ႉလွမ်ႉၼႆႉၶႃႈၼေႃႈ ၶဝ်ႈၵႂႃႇတူၺ်းလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၸၵ်ႉၵယၢၼ်ႇၼႆႉၶႃႈၼေႃႈ ၵဵဝ်ႇၵပ်းၸပိၼ်းၼႆႉၶႃႈၼေႃႈ။ ၸပိၼ်း တင်ႈတႄႇၵႃႈၶၼ်ႁူဝ်ပၢၵ်ႇမၼ်း ထိုင်ႁူဝ်မိုၼ်ႇႁူဝ်သႅၼ်မၼ်းၵေႃႈ တေမီးယူႇၼႂ်းၼႆႉၼႆႉၶႃႈ ၶဝ်ႈၵႂႃႇတူၺ်းလႆႈၼႆႉၶႃႈၼေႃႈ။ ယဝ်ႉၵေႃႈ လွႆးသၵ်ႉ သမ်လပ်းၽူႈယိင်းၼႆႉၶႃႈၼေႃႈ။ သင်ၸိူဝ်ႉဢၼ်ၼႆႉ ၽႂ်ၵျိူၵ်ႈႁွႆးသၵ်ႉၼႆႉၶႃႈၼေႃႈ ဝူၼ်ႉဝႃႈတေၵႂႃႇသၵ်ႉၼႆႉၶႃႈ ဢမ်ႇႁူႉတေလိူၵ်ႈၸိူင်ႉႁိုဝ်ၼႆၵေႃႈ ၶဝ်ႈမႃးလိူၵ်ႈတူၺ်းၼႂ်းၼႆႉလႆႈၼႆႉၶႃႈၼေႃႈ။ ဢေႃႈၶႃႈ တင်းၼမ်တင်းလၢႆၼႆႉၶႃႈၼေႃႈ ပဵၼ်ဢၼ်လီသူၼ်ၸႂ်ၼႆႉၶႃႈၼေႃႈ ဢႅပ်ႉဢၼ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈတေမီး တွၵ်ႇမႆႉၼႆႉၶႃႈၼေႃႈ။ သင်ၸိူဝ်ႉၽႂ်ပဵၼ်ၵူၼ်းၶၢႆတွၵ်ႇမႆႉၼႆႉၵေႃႈ ၵူၼ်းႁဵတ်းတွၵ်ႇမႆႉ ဢဝ်တွၵ်ႇမႆႉ ႁေႃႇမွၵ်ႇမႆႉၸိူဝ်းၼႆႉၶႃႈၼေႃႈ။ ၵေႃႈမီးမွၵ်ႇမႆႉမဵဝ်းႁိုဝ်လၢႆလၢႆ ၵူၼ်းႁၵ်ႉမွၵ်ႇမႆႉၵေႃႈတေသူၼ်ၸႂ်ဢၼ်ၼႆႉသေ တဵၵ်းလိူၵ်ႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ငၢၼ်းတႅင်ႇငၢၼ်းၼႆႉၶႃႈ ၼႂ်းတၢင်းၼိူဝ်ၼႆႉ ပဵၼ်ငၢၼ်းတႅင်ႇငၢၼ်းၼႆႉၶႃႈၼေႃႈ။ လွင်ႈတႅၵ်ႇဝႆႉပၢင်ၶႅၵ်ႇၵူပ်ႉၵူႈၼၼ်ႉၶႃႈၼေႃႈ ဝႃႈပိူၼ်ႈတႅင်ႇၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ၽႂ်သူၼ်ၸႂ်ၼႆႉၵေႃႈ တဵၵ်းလႆႈၼႆႉၶႃႈၼေႃႈ။ လိူၵ်ႈထႅင်ႈၼိုင်ႈဢၼ်ၼႆႉၶႃႈၼေႃႈ။ တဵၵ်းထုၵ်ႇ လိူၵ်ႈၵႂႃႇၼႆႉၶႃႈၼေႃႈ။ ပေႃးႁဝ်းၶႃႈလိူၵ်ႈတီႈဢၼ်ပဵင်းပေႃးၸႂ်ယဝ်ႉၼႆ ဢၼ်ၼႆႉဝၢႆးမႃး ႁဝ်းၶိုၼ်းမႃးၵႄႈလိတ်ႈသေ ယုၵ်ႉဢွၵ်ႇ ႁႂ်ႈၶိုၼ်းလိူၵ်ႈဢၼ်မႂ်ႇၵေႃႈလႆႈယူႇၼႆႉၶႃႈၼေႃႈ။ ၼႂ်းၵၢၼ်တင်ႈၼႂ်းဢႅပ်ႉမၼ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ မၼ်းလၢတ်ႈၼႄဝႃႈ လိူၵ်ႈႁႃႈႁူဝ်ၶေႃႈ ႁိုဝ် မၢၵ်ႇၵႂႃႇၼႆႉၶႃႈၼေႃႈ။ တီႈဢႄႇသုတ်းတေလႆႈလိူၵ်ႈႁႃႈၶေႃႈသေ ႁိုဝ် ႁႃႈၶေႃႈၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိူၵ်ႈတီႈဢၼ်ႁဝ်းၶႃႈသူၼ်ၸႂ်သေ ၶဝ်ႈၵႂႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေမီးထႅင်ႈဝႃႈ ထတ်းပႆၼႆႉၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈလိူၵ်ႈႁႃႈၶေႃႈ တီႈဢႄႇသုတ်းတေလႆႈလိူၵ်ႈႁႃႈဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ႁဝ်းသူၼ်ၸႂ်သေပိူၼ်ႈမၼ်းၼႆႉၶႃႈၼေႃႈ။ ယဝ်ႉၵေႃႈလိူၵ်ႈၵႂႃႇၼႆႉၶႃႈၼေႃႈ။ လိူၵ်ႈၼမ်သေႁႃႈဢၼ်ၵေႃႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်းၵႂႃႇတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တီႈဢၼ်ၶႃႈႁဝ်းလိူၵ်ႈမႃးၼၼ်ႉ မၼ်းၵေႃႈတေၶဝ်ႈမႃးတီႈၼႂ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ လဵပ်ႈႁဵၼ်းလႆႈၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၵဵဝ်ႇၵပ်းလွင်ႈဢႃႁၢၼ်ၵၢၼ်ၵိၼ် တီႈၶႃႈႁဵတ်း ယဝ်ႉၵေႃႈ ၵဵဝ်ႇၵပ်းငၢၼ်းမႆႉ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးလွင်ႈသင်လၢႆလၢႆၼႆႉၶႃႈၼေႃႈ။ ထႅၵ်ႉၼူဝ်ႇလူဝ်ႇၵျီႇၼႆႉၵေႃႈ တေမီးၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းၸၢမ်းၼႄပီႈၼွင်ႉၶဝ်ၼႆႉ မိူၼ်ၼင်ႇပီႈၼွင်ႉၶဝ် သူၼ်ၸႂ်လွင်ႈၾူၼ်းၼႆႉၵေႃႈ ၶဝ်ႈၵႂႃႇတူၺ်းလႆႈၼႆႉၶႃႈၼေႃႈ။ ထႅၵ်ႉၼူဝ်ႇလူဝ်ႇၵျီႇၼႆႉၶႃႈၼေႃႈ ၾူၼ်းမၼ်းၵေႃႈ တေပႃးမႃးၸွမ်းၼႆႉၶႃႈၼေႃႈ။ ၵဵဝ်ႇၵပ်းဢၼ်ယၢင်ႇမႂ်ႇမႂ်ႇ ၵဵဝ်ႇၵပ်းၼႆႉၶႃႈၼေႃႈ ထႅၵ်ႉၼူဝ်ႇလူဝ်ႇၵျီႇမႃးမႂ်ႇၼႆႉၶႃႈၼေႃႈ။ ၾူၼ်း ၶွမ်ႇပိဝ်ႇတႃႇ ၸိူဝ်းၼႆႉၵေႃႈ တေပႃးၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ်လိူၵ်ႈလႆႈၼႆႉၵေႃႈ ၶႂ်ႈၵေႃႈလိူၵ်ႈၶိုၼ်းၼႆႉၵေႃႈ လိူၵ်ႈလႆႈၼႆႉၶႃႈၼေႃႈ။ မိူၼ်ၸိူင်ႉ ၼႃႈလၵ်း တီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၶႂ်ႈႁႃသင်ၼႆၵေႃႈ ႁႃလႆႈၼႆႉၶႃႈ။ မိူၼ်ၸိူင်ႉဝႃႈ တီႈၼႆႈၼႆႉ ၾူၼ်းၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ပီႈၼွင်ႉၶဝ် ၵဵဝ်ႇဝႃႈ ၾူၼ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ မိူၼ်ၸိူင်ႉဝႃႈ ပီႈၼွင်ႉၶဝ် ၶႂ်ႈလႆႈၵဵဝ်ႇၵပ်းၾူၼ်း ဝႃႈသင်ဝႃႈၼႆၵေႃႈ ၶဝ်ႈၵႂႃႇတူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉၵဵဝ်ႇၵပ်းၵၢၼ်မႄးၾူၼ်းၼႆႉၶႃႈၼေႃႈ။ EBAIR repair ၼႆႉၶႃႈၼေႃႈ။ ၾူၼ်းရီႇပႄးၼႆႉၵေႃႈ ၵဵဝ်ႇၵပ်းၵၢၼ်မႄးၾူၼ်းၼႆႉၶႃႈၼေႃႈ။ ၸိူင်ႉၼႆၶႃႈၼေႃႈ ႁဝ်းၶႃႈၵေႃႈ ၽိမ်းႁႃလႆႈၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ ၶႃႈႁဝ်းၼႆႉၶႃႈၼေႃႈ ၶႃႈႁဝ်းသူၼ်ၸႂ်လွင်ႈလဵပ်ႈႁဵၼ်းၼႆႉၶႃႈၼေႃႈ ၵၢၼ်မႄးၾူၼ်း ၸိူင်ႉၼႆၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ် ၸိူင်ႉႁိုဝ်ၼႆ မၼ်းတေလႆႈမၼ်းလႅဝ် ၸိူင်ႉၼႆ ပေႃးၶႂ်ႈႁူႉၼႆ ႁဝ်းၶႃႈၵေႃႈ မႃးတူၺ်းၼႂ်း ၽႅင်ဝူင်းၸွၼ်းၼႆႉၶႃႈၼေႃႈ ပွတ်ႉ မဵၼ်းပွတ်ႉမၼ်းလႆႈၼႆႉၶႃႈၼေႃႈ။ ၼႆႉၶႃႈ ပေႃးႁဝ်းၶႃႈႁႃလွင်ႈၾူၼ်းၼႆႉၵေႃႈ ၵဵဝ်ႇၵပ်းၵၢၼ်မႄးၾူၼ်း ဝႃႈသင်ဝႃႈၸိူင်ႉၼႆၼႆႉ တင်ႈတႄႇၶိူင်ႈမႆႉၶိူင်ႈတိုဝ်းမၼ်းၼႆႉၶႃႈၼေႃႈ တီႈဢၼ်ႁဝ်းၶႃႈတေၸႂ်ႉတိုဝ်းၸိူဝ်းၼၼ်ႉၵေႃႈမီးၼႆႉၶႃႈၼေႃႈ။ ယဝ်ႉၵေႃႈတေမီးလွင်ႈ ဢၢႆႇသူင်ႇ ဢၢႆႇသီႇ ပႅတ်ႉတရီႇၼႆႉၶႃႈ ပႅတ်ႉထရီႇ ၸိူဝ်းၼၼ်ႉၵေႃႈတေပႃးမႃးၸွမ်း ၵဵဝ်ႇၵပ်းလွင်ႈၾူၼ်းၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ပဵၼ်တူဝ်ယၢင်ႇတီႈလီၼႆႉၶႃႈၼေႃႈ။ မၼ်းတေႁဵတ်းပဵၼ်ႁူဝ်ၶေႃႈႁူဝ်ၶေႃႈ ႁဝ်းၶႃႈဢဝ်မဵၼ်းပွတ်ႉၾူၼ်းမၼ်းဢွၵ်ႇမႃးယဝ်ႉၼႆႉၶႃႈၼေႃႈ။ ႁဝ်းၶႃႈမႃးၸႅတ်ႈတူၺ်းလႆႈဝႃႈ ဢၼ်တီႈၼႆႈမၼ်းပိူၼ်ႈႁွင်ႉဢီႈသင်မၼ်းၼႆႉ ႁဝ်းၶႃႈၵေႃႈမႃးဢၢၼ်ႇၼႆႉၶႃႈၼေႃႈ။ ၸိူင်ႉၼႆၸိူင်ႉၼႆၼႆႉၶႃႈၼေႃႈ။ ၵူၺ်းၵႃႈတေလႆႈမေႃၽႃႇသႃႇဢင်းၵိတ်ႉ ၼၼ်ႉၵေႃႈမေႃၽႃႇသႃႇထႆး ဢမ်ႇၼၼ်ၵေႃႈ ၽႃႇသႃႇတီႈဢၼ်ပိူၼ်ႈတႅမ်ႈသေ တိတ်းမႃးၼၼ်ႉၸွမ်းပႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ လုၼ်ႈလႂ်ပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢၼ်ၼႆႉ တွၼ်ႈတႃႇ ဢၢႆႇၾူၼ်း 6 ၼႆႉၶႃႈၼေႃႈ။ ဢၢႆႇၾူၼ်း 6 မၼ်းမီးသင်လၢႆလၢႆၼႆႉ ပီႈၼွင်ႉၶဝ်ၵေႃႈ ၶဝ်ႈၵႂႃႇလဵပ်ႈႁဵၼ်းတူၺ်းလႆႈၼႆႉၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇၶႃႈႁဝ်းၶိုၼ်းၵေႃႈ ပုင်ႇတႅၵ်ႈမၼ်းၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် သူၼ်ၸႂ်လွင်ႈယဵပ်ႉၽႃႈၼႆႉၵေႃႈ ၵႂႃႇႁႃတူၺ်းလွင်ႈယဵပ်ႉၽႃႈ မၼ်းတေမီး ပိူၼ်ႈတေလၢတ်ႈၼႄဝႃႈ မၼ်းယဵပ်ႉၸိူင်ႉႁိုဝ် ၸိူင်ႉႁိုဝ်ၼႆႉၶႃႈၼေႃႈ။ ၵၢၼ်ႁဵတ်း ႁေႃႇတွၵ်ႇမႆႉၼႆႉၵေႃႈ မွၵ်ႇမႆႉမၢၵ်ႇတွၵ်ႇၼႆႉၵေႃႈ မၼ်းၵေႃႈတေမီးဝႃႈ ပိူၼ်ႈႁေႃႇၸိူင်ႉႁိုဝ် ပိူၼ်ႈႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ၼႆႉၶႃႈ ဝႃႈၵဵဝ်ႇၵပ်းလွင်ႈၾူၼ်းၼႆႉ ၸိူင်ႉၼႆၵေႃႈ တေမီးတင်းၼမ်တင်းလၢႆၼႆႉၶႃႈၼေႃႈ။ ဝႃႈတီႈလႂ်မၼ်းလႅဝ် တီႈလႂ်မၼ်းလူဝ်ႇမႄး ဢၼ်လႂ်မၼ်းၾႆးမႃး မႃး ၸိူင်ႉၼႆၶႃႈၼေႃႈ။ တူၺ်းလႆႈၼႆႉၶႃႈၼေႃႈ။ ဢၼ်ၼႆႉၵဵဝ်ႇၵပ်းၾူၼ်းၼႆႉၶႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉၶႃႈၼေႃႈ ပီႈၼွင်ႉၶဝ်သူၼ်ၸႂ်လွင်ႈၶွမ်ႇပိဝ်ႇတႃႇၼႆႉၵေႃႈ ၼူတ်ႉပုၵ်ႉၼႆႉၵေႃႈလႆႈၼႆႉၶႃႈၼေႃႈ။ ၼူတ်ႉပုၵ်ႉၼႆႉၶႃႈ ဢၼ်ၼႆႉၶႃႈၼေႃႈ ၵဵဝ်ႇၵပ်းၼူတ်ႉပုၵ်ႉ ဢၼ်ၼႆႉ ၼူတ်ႉပုၵ်ႉၼႆႉ မၼ်းတေဢွၵ်ႇမႃးပဵၼ်လွင်ႈသဢုပ်ႉၵႂႃႇၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ၶွမ်ႇပိဝ်ႇတႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁႃလႆႈၼႆႉၶႃႈၼေႃႈ ၼႂ်းဢႅပ်ႉဢၼ်ၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၵဵဝ်ႇၵပ်းလွင်ႈၶွမ်းၼႆႉၶႃႈၼေႃႈ တေမႃးမူတ်းမူတ်းၼႆႉၶႃႈၼေႃႈ။ ပေႃးဝႃႈလွင်ႈမႄးၼႆႉ လူဝ်ႇသႂ်ႇပႃးမႄးမၼ်းပႃးၼႆႉၶႃႈၼေႃႈ။ ရီႇပႄႇၼႆႉၶႃႈၼေႃႈ REPAIR ရီႇပႄႇ ယူႇတီႈႁဝ်းမေႃႁႃၼႆႉၶႃႈၼေႃႈ။ ဢၢပ်ႈတေတႅမ်ႈၽႃႇသႃႇထႆးၵေႃႈလႆႈၼႆႉၶႃႈၼေႃႈ။ ၵဵဝ်ႇၵပ်းၵၢၼ်သွမ်ႈၶွမ်ႇပိဝ်ႇတႃႇၼႆႉၵေႃႈ မၼ်းၵေႃႈတေမီးလွင်ႈၶွမ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ မၼ်းတေမီး ဢၼ်ၼႆႉပဵၼ်ႁူးသင် ႁူးသင်လၢႆလၢႆ ၸိုဝ်ႈမၼ်းႁွင်ႉသင်ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းႁဵတ်းၵၢၼ်ၸိူင်ႉႁိုဝ် ၸိူင်ႉၼႆၼႆႉၶႃႈၼေႃႈ။ ပေႃးႁဝ်းၶႃႈ ၼိုင်ႈ လဵပ်ႈႁဵၼ်းၶဝ်ႈလိုၵ်ႉ မၼ်းၵေႃႈတေလိုၵ်ႉၵႂႃႇတိၵ်းတိၵ်းၼႆႉၶႃႈၼေႃႈ။ မၼ်းၵေႃႈတေမီးၽွၼ်းလီတွၼ်ႈတႃႇႁဝ်းၼႆႉၶႃႈၼေႃႈ။ ၸိူဝ်းဢၼ်သူၼ်ၸႂ်ၼႆႉၶႃႈၼေႃႈ ၶႂ်ႈႁဵတ်းၶႂ်ႈသွၼ် ၸိူင်ႉၼၼ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ ပေႃးဝႃႈၵဵဝ်ႇၵပ်းလွင်ႈၶွမ်းၼႆႉၵေႃႈ မၼ်းတေမီးတင်းၼမ်တင်းလၢႆၼႆႉၶႃႈၼေႃႈ။ ပေႃးႁဝ်းၶႃႈၵႂႃႇႁႃတူၺ်းလိၵ်ႈတႆးႁဝ်းလၢႆလၢႆၵူၺ်းတႄႉ တေဢမ်ႇမီးၽႂ်ဢဝ်ၶိုၼ်ႈပၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝၢၼ်ႈမိူင်းႁဝ်းဢမ်ႇပႆႇၶိုၼ်ႈယႂ်ႇတိူဝ်းတွၼ်း မိူၼ်မိူင်းဢင်းၵိတ်ႉ မိူင်းဝၼ်းတူၵ်းၶဝ်ၼႆႉၶႃႈၼေႃႈ။ မိူင်းတိုၵ်ႉထီႇပိင်ႇၺႃႇၼႄၵၼ်ယူႇၼႆႉၶႃႈၼေႃႈ။ တၢၼ်ႇတၢၼ်ႇ ၽႂ်တေဢမ်ႇမႃးလၢတ်ႈၼႄၵၼ်ၼႆႉၶႃႈၼေႃႈ။ တႃႇတေၵႂႃႇသွၼ်ၼႆႉၵေႃႈ ငိုၼ်းႁူဝ်မိုၼ်ႇမၼ်းၼႆႉၶႃႈၼေႃႈ။ ႁူဝ်မိုၼ်ႇငိုၼ်းထႆးၶႃႈၼေႃႈ။ ဝၢၼ်ႈမိူင်းမၢၼ်ႈၼႆႉ ႁူဝ်သိပ်းသႅၼ်ၵွၼ်ႇၼႆႉၶႃႈၼေႃႈ။ တႃႇတေၵႂႃႇႁဵၼ်းပိင်ႇၺႃႇမႃး ၼိုင်ႈဢၼ် ၼိုင်ႈဢၼ်ၼႆႉၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မိူင်းပိူၼ်ႈၼႆႉၼႆႉၶႃႈၼေႃႈ မၼ်းၶိုၼ်ႈယႂ်ႇယဝ်ႉၼႆလႄႈ ပိင်ႇၺႃႇဢၼ်ပိူၼ်ႈမီးၼၼ်ႉ ပိူၼ်ႈၵေႃႈတေတႅမ်ႈသေ ၽူတ်ႉဝႆႉ ဢမ်ႇၼၼ်ၵေႃႈ တေႁဵတ်းၶလိပ်ႉဝီႇတီႇဢူဝ်ႇသေ ၽူတ်ႉဝႆႉ တင်းၼမ်တင်းလၢႆၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈမၢၵ်ႈမီးလီပဵၼ်ယဝ်ႉၼႆႉၶႃႈၼေႃႈ။ ပိူၼ်ႈတေဢမ်ႇထီႇပိင်ႇၺႃႇပိူၼ်ႈၼႆႉၶႃႈၼေႃႈ။ ပိူၼ်ႈတေ ၸိူင်ႉႁိုဝ်ၶႃႈၼေႃႈ ပိုၼ်ၽႄႈလွင်ႈဢၼ်ပိူၼ်ႈႁူႉတၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ ပိူၼ်ႈတေၸွႆႈၵၼ်ၼႆႉၶႃႈၼေႃႈ။ တွၼ်ႈတႃႇၵူၼ်းၸိူဝ်းဢၼ်ဢမ်ႇပႆႇမေႃၼႆႉၶႃႈၼေႃႈ။ မၢင်ၵေႃႉၵေႃႈ ၶႂ်ႈၸိုဝ်ႈသဵင်ယႂ်ႇသေ ႁဵတ်းၸိူင်ႉၼၼ်ၵေႃႈ တေမီးပႃးၼႆႉၶႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈမၢၵ်ႈမီးလီပဵၼ် မီးငိုၼ်းမူတ်းယဝ်ႉၼႆႉ ပိူၼ်ႈလူဝ်ႇငိုၼ်း ပိူၼ်ႈၶႂ်ႈလႆႈၸိုဝ်ႈသဵင် ႁႂ်ႈပိူၼ်ႈႁူႉၸၵ်းတင်းၼမ်တင်းလၢႆၼႆႉၵေႃႈ တေမီးၵူၼ်းၶဝ်ႈမႃးသွၼ်ပၼ်ယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇၽူႈလႂ်သူၼ်ၸႂ်ၼႆႉၵေႃႈ ၶဝ်ႈၵႂႃႇလဵပ်ႈႁဵၼ်းလႆႈၼႆႉၶႃႈၼေႃႈ။ မိူၼ်ၸိူင်ႉမိူင်းမၢၼ်ႈႁဝ်းတႄႉၵေႃႈ ၶႂ်ႈႁူႉသင်ၼႆၵေႃႈ ထၢမ်ပိူၼ်ႈလၢႆလၢႆၼႆႉ ပိူၼ်ႈလၢတ်ႈၼႄၼႆႉၶႃႈၼေႃႈ။ တေလႆႈမီးၵႃႈသလၢင်းပႃးၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈ ထုၵ်ႇၶႂ်ႈလဵပ်ႈႁဵၼ်းၼႆ ႁဝ်းၶႃႈၵေႃႈ ထုၵ်ႇလီမေႃၽႃႇသႃႇဢင်းၵိတ်ႉဝႆႉတေလီၼႆႉၶႃႈၼေႃႈ။ လုၵ်ႈလၢင်းႁဝ်းၶႃႈမီးမႃးၼႆႉၵေႃႈ သွၼ်ႁႂ်ႈၶဝ်ၶတ်းၸႂ်မေႃၽႃႇသႃႇလၢႆလၢႆမဵဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေမီး ၸိူင်ႉႁိုဝ်ၶႃႈၼေႃႈ တေမီးတိုဝ်ႉတၢင်း တႃႇတေလႆႈႁဵၼ်းလႆႈသွၼ် လႆႈလဵပ်ႈႁဵၼ်းဢၼ်လီၵႂႃႇပိူၼ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶဝ်ႈၸႂ် ႁဝ်းပွင်ႇၸႂ်ၼိူဝ် တီႈဢၼ်ႁဝ်းၶႃႈၶႂ်ႈႁဵၼ်းႁူႉၼၼ်ႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇမေႃၽႃႇသႃႇပိူၼ်ႈၼႆ မၼ်းၵေႃႈတေဢမ်ႇႁူႉလွၵ်းလၢႆးႁႃမၼ်းၼႆႉၶႃႈၼေႃႈ။ ထိုင်ၵႂႃႇႁၼ်ၺႃးၵေႃႈ တေဢမ်ႇမေႃဢၢၼ်ႇၼႆႉၶႃႈၼေႃႈ။ ႁဝ်းၶႃႈတေဢမ်ႇလႆႈလဵပ်ႈႁဵၼ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်သူၼ်ၸႂ်ၸိူင်ႉႁိုဝ်ၼႆၵေႃႈ ၶဝ်ႈမႃးလဵပ်ႈႁဵၼ်းၼႂ်းဢႅပ်ႉဢၼ်ၼႆႉလႆႈၼႆႉၶႃႈၼေႃႈ။ မီးၽွၼ်းလီတႄႉတႄႉဝႃႈဝႃႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆႉၶႃႈၼေႃႈ။ ယႃႇလိုမ်းႁဵၼ်းၽႃႇသႃႇၵၼ်ၼမ်ၼမ်ၼႆႉၶႃႈၼေႃႈ။ လိၵ်ႈလၢႆးပဵၼ်သေႃးၵၢၼ်ၼႆႉၶႃႈၼေႃႈ။ ထႅမ်ပၼ်ၵူၼ်းၶိုၼ်ႈယႂ်ႇၵႂႃႇၼႃႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မီးဢႅပ်ႉလီလီမႃးၼႄႉၼမ်းလၢတ်ႈၼႄပီႈၼွင်ႉၶဝ် တွၼ်ႈတႃႇမိူဝ်ႈၼႆႉၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈ။ ဢေႃႈ မႂ်ႇသုင်ၶႃႈ။